မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈပဵၼ်ဝၼ်းထီႉ 14 လိူၼ်ထူၼ်ႈထီႉ 3 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈတွၼ်ႈၼႆႉ တေဢွၼ်ဢဝ်ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းၼႆၶႃႈဢေႃႈ။ ၼႆႉၵေႃႈယူႇတီႈၸဝ်ႈၼႃႈတီႈပလိၵ်ႈဝဵင်းၵဵင်းမႂ်ႇ လႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉတိူၼ်ထိုင်ပၼ် ၵူၼ်းၼုမ်ႇၶဝ်ၼႆၶႃႈၼေႃႈ ဝႃႈယႃႇပေႁၢဝ်ႈ ယႃႇပေၵႅမ် ယႃႇပေၽိတ်းၵၼ် ၽွင်းၶၢဝ်းပွႆးသၢင်ႇလွင်းဝႃႈၼႆ။ မိူဝ်ႈဝၼ်းထီႉ 12 လိူၼ်ထူၼ်ႈထီႉ 3 ပီ 2025 ယူႇတီႈၸဝ်ႈၼႃႈတီႈပလိၵ်ႈၶဝ် လႆႈဢွၵ်ႇမႃးလၢတ်ႈ ယဝ်ႉၵေႃႈဢွၵ်ႇမႃးပၼ်ၾၢင်ႉ ႁူမ်ႈပႃးထိုင် ဢဝ်လွင်ႈႁူမ်ႇလူမ်ႈ ၼႂ်းပၢင်ပွႆးသၢင်ႇလွင်း တီႈဝတ်ႉၵူႇမၢၼ်ႇ မူင်းၶူၼ်းၶျႆး ဢိူင်ႇသၼ်ပူလိူၺ်း ၸႄႈဝဵင်းလွႆသၵဵတ်း ၸႄႈတွၼ်ႈၵဵင်းမႂ်ႇ ပိူဝ်ႈတႃႇႁႄႉၵင်ႈၼင်ႇႁိုဝ် တေဢမ်ႇပဵၼ်မႃးလွင်ႈဢၼ်ဢမ်ႇထၢင်ႇ လွင်ႈသုၵ်ႉယုင်ႈဢူၼ်ၵဝ်း ၼင်ႇႁိုဝ်ၵူၼ်းဝၢၼ်ႈၵူၼ်းမိူင်း ၸိူဝ်းဢၼ်မႃးလႄႇမႃးဢႅဝ်ႇ ၼႂ်းပၢင်ပွႆးၼၼ်ႉ ပေႃးၸၢင်ႈလႆႈဢႅဝ်ႇလႄႇ ၼင်ႇလွတ်ႈၽေးလႄႈ မီးတၢင်းမူၼ်ႈသိူဝ်း ႁႂ်ႈၵူႈလွင်ႈ ပေႃးၶႅမ်ႉလႅပ်ႈလီငၢမ်းၼၼ်ႉ ဝႃႈၼင်ႇၼႆၶႃႈ။ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၾၢင်ႉတိူၼ်ထိုင်ပၼ်ၵူၼ်းၼုမ်ႇၼၼ်ႉၼႃႇၼေႃႈ ဝႃႈ ၵူၼ်းၼုမ်ႇသေဢမ်ႇဝႃႈ ၽႂ်လႂ်သေဢမ်ႇဝႃႈၶႃႈ ယႃႇပေဢဝ်တိုဝ်ႉတၢင်း ၵူၼ်းၼမ်ၵူၼ်းၵိုၼ်းၼႆႉႁေၵေႃႈ မႃးၽိတ်းမႃးမေႃးၵၼ် မႃးႁဵတ်းတီႈၵၼ် မႃးမၢင်ႁူဝ်ၵၼ် မႃးလၵ်ႉၸၵ်းၶူတ်ႉၵၼ် ၸိူဝ်းၼႆႉ ယႃႇပေႁဵတ်းၼႆၶႃႈၼေႃႈ။ သင်ၸိူဝ်ႉၼင်ႇဝႃႈ ႁဵတ်းၽိတ်း ပေႃးဝႃႈၼႆၸိုင် ၸဝ်ႈၼႃႈတီႈၶဝ် တေၶဵင်ႈၶဵင်ႈၶႅင်ၶႅင် ၵူတ်ႇထတ်း ပေႃးယဝ်ႉၵေႃႈ တေဢဝ်တၢင်းၽိတ်း ၸွမ်းၼင်ႇပၵ်းပိူင်မၢႆမီႈ တေဢဝ်တႄႉဢဝ်ဝႃႈ ႁဵတ်းၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ၵွပ်ႈပိူဝ်ႈၼၼ်လႄႈ ၼင်ႇႁိုဝ်သမ်ႉပေႃးတေဢမ်ႇၺႃးဢဝ်တၢင်းၽိတ်းၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈ။ ၶေႃႈမုၼ်းၼႆႉၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇၵဵင်းမႂ်ႇၼႆၶႃႈ။ မၼ်းပွင်ႇဝႃႈ မိူဝ်ႈလဵဝ်ၼႆႉ ၸွမ်းပွႆးၸွမ်းလၢမ်းၼႆႉ ၸဝ်ႈၼႃႈတီႈၶဝ်ၵေႃႈ ပၵ်းတႃပႂ်ႉတူၺ်းယူႇၼၼ်ႉၼႃႇၼႆ။ ပေႃးဝႃႈ သင်ၸိူဝ်ႉၼင်ႇဝႃႈ ၵူၼ်းၵေႃႉၼိုင်ႈၶႃႈၼေႃႈ ႁဵတ်းၽိတ်းၼႆ ၸႂ်ႈတေၺႃးဢဝ်တၢင်းၽိတ်းၵူၺ်းဢမ်ႇၵႃး ဝတ်းဝႆႉၸိူဝ်းၼႆႉၵေႃႈ တေထွၼ်ပႃးထႅင်ႈလူးၵွၼ်ႇ။ ပေႃးဝႃႈဢဝ်တၢင်းၽိတ်းယဝ်ႉ ယႃႇမူတ်းယဝ်ႉၵေႃႈ တေသူင်ႇပွၵ်ႈမိူင်းႁေ ယဝ်ႉၵေႃႈ ၸိုဝ်ႈသဵင်ၸဝ်ႈၵဝ်ႇၵေႃႈ ၶဝ်ႈပႃးၼႂ်းသဵၼ်ႈမၢႆလမ်ၵႂႃႇ ဝႃႈၼင်ႇၼႆၶႃႈ။ ဢေႃႈၶႃႈ ၼႆႉၵေႃႈ ၼင်ႇႁိုဝ်ပီႈၼွင်ႉၶႃႈ ပေႃးတေၸၢင်ႈလႆႈႁပ်ႉႁူႉလႄႈ ၸၢင်ႈလႆႈၾၢင်ႉၵၼ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈဢေႃႈ။ ၵမ်းၼႆႉၶႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၶႃႈၼႆၶႃႈ။ မိူဝ်ႈၼႆႉတႄႉၵေႃႈ ၶၢဝ်ႇငၢဝ်းႁဝ်းၶႃႈ တေဢမ်ႇပေႃးၼမ်ၶႃႈၼေႃႈ။ ဝၼ်းၽတ်းၼႆႉၶႃႈၼႆၵေႃႈ တေၵႆႉၵႂႃႇတၢင်းၼွၵ်ႈၸိူင်ႉၼႆၶႃႈၼႃႇ ၵႂႃႇတႂ်ႈၵႂႃႇၼိူဝ်ႁဵတ်းၼၼ်ၶႃႈဢေႃႈ။ ပီႈၼွင်ႉႁဝ်းၶႃႈ တႄႇမႃးဝႃႈ ငဝ်းလၢႆးတီႈ ၵေႃႈလွင်ႈတေႃႇဝတ်ႉတေႃႇဝႆႉၼႆႉ တႄႇမႃးၸိူင်ႉႁိုဝ်ၵေႃႈဢမ်ႇႁူႉၼႆၶႃႈၼေႃႈ။ ၵေႃႈၼၼ်ႉၼေႃႈၶႃႈ မိူဝ်ႈပူၼ်ႉမႃးဝၼ်းသွင်ဝၼ်းၼႆႉ ႁဝ်းၶႃႈၵေႃႈလႆႈငိၼ်းၶၢဝ်ႇဝႃႈ ပိူၼ်ႈႁူပ်ႉထူပ်းဢုပ်ႇဢူဝ်းၵၼ်ၼၼ်ႉၶႃႈၼႃႇၼေႃႈ။ ႁူပ်ႉထူပ်းဢုပ်ႇဢူဝ်းၵၼ်ႁေၵေႃႈ ႁၢမ်ႈတေႁဵတ်းၸိူင်ႉႁိုဝ် တေသိုပ်ႇၵႂႃႇၸိူင်ႉႁိုဝ် ၶၵ်ႉတွၼ်ႈႁူဝ်ယွႆႈမၼ်းမီးၸိူင်ႉႁိုဝ်ၼႆတႄႉၵေႃႈ ပႆႇလႆႈႁူႉႁဵတ်းၸိူင်ႉၼႆၶႃႈဢေႃႈ။ ႁေလႄႈ မီးၶၢဝ်ႇငၢဝ်းလီၶႃႈၼေႃႈ ဢၼ်ၸဝ်ႈၼႃႈတီႈၽူႈမီးပုၼ်ႈၽွၼ်းၶဝ် ပၼ်ၶႂၢင်ႉႁႂ်ႈႁႅင်းၵၢၼ်ယၢၼ်မိူင်း ပွၵ်ႈဢႅဝ်ႇလႄႇႁိူၼ်း ၽွင်းၶၢဝ်းသွၼ်းၼမ်ႉသၢင်းၵျၢၼ်ႇ ၵေႃႈတႄႇဝၼ်းထီႉ 1 လိူၼ်ထူၼ်ႈထီႉ 4 တေႃႇထိုင်ဝၼ်းထီႉ 15 လိူၼ်ထူၼ်ႈထီႉ 5 ၶႃႈၼေႃႈ ပီ 2025 ဝႃႈၼႆၶႃႈ။ ဢၼ်ၼႆႉၵေႃႈ ပီႈၼွင်ႉႁဝ်းၶႃႈ ပွၵ်ႈမိူဝ်းဢႅဝ်ႇႁိူၼ်းလႆႈၶႃႈ။ တွၼ်ႈတႃႇပီႈၼွင်ႉႁႅင်းၵၢၼ်ယၢၼ်မိူင်း တီႈပဵၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ၵူၼ်းလၢဝ်းလႄႈၵမ်ႇပူးၶျႃးၼႆၶႃႈ လူၺ်ႈတီႈဢမ်ႇလူဝ်ႇလႆႈတွၵ်ႇ မိူၼ်ၸိူင်ႉဝႃႈ တွၵ်ႇၸုမ်းၶဝ်ႈဢွၵ်ႇၼၼ်ႉၶႃႈၼႃႇၼေႃႈ။ မၼ်းၵေႃႈႁဵတ်းႁႂ်ႈမီးလွင်ႈငၢႆႈလူမ်ၼႆၶႃႈ။ ပေႃးဝႃႈၵူႈပွၵ်ႈတႄႉၵေႃႈ သင်ၸိူဝ်ႉၼင်ႇဝႃႈတေဢွၵ်ႇမိူင်းၼႆၸိုင် တေလႆႈၵႂႃႇယွၼ်း re-entry ၶႃႈၼေႃႈ တႃႇႁႂ်ႈပေႃးၸၢင်ႈပွၵ်ႈမႃးၶိုၼ်းလႆႈ ပေႃးယဝ်ႉၵေႃႈ တွၵ်ႇၸုမ်းဢွၵ်ႇ တွၵ်ႇၸုမ်းၶဝ်ႈႁဵတ်းၼၼ်ၶႃႈၼႃႇ။ ပီၼႆႉ ပွၵ်ႈၼႆႉတႄႉၵေႃႈ တေလႆႈဝႃႈ ဢမ်ႇလူဝ်ႇတွၵ်ႇၸုမ်း ဢမ်ႇလူဝ်ႇယွၼ်း re-entry သင်ၼႆၶႃႈဢေႃႈ။ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းလႄႈ တိုဝ်ႉတၢင်းလီၼႆၶႃႈ။ ၵူၺ်းၵႃႈ ၸိူင်ႉၼင်ႇဝႃႈၶႃႈ တွၼ်ႈတႃႇၵူၼ်းတီႈၼႂ်းမိူင်းႁဝ်းတႄႉၵေႃႈ လူဝ်ႇတူၺ်းငဝ်းလၢႆးမၼ်းဢိတ်းၼိုင်ႈၼႆၼေႃႈ။ မႃးထႅင်ႈၶၢဝ်ႇထႅင်ႈ ဢေႃႈၶႃႈ ဢမ်ႇၸႂ်ႈ တၢင်းႁၼ်ထိုင်ဢၼ်ၼိုင်ႈ ပီႈၼွင်ႉၶႃႈ တႄႇမႃးဝႃႈ မၼ်းပဵၼ်ယွၼ်ႉပိူဝ်ႈဝႃႈ ယွၼ်ႉပိူဝ်ႈပႃႇဝႃႇပႅတ်ႉဢႃႇယု ၸမ်မူတ်းလႄႈ မၼ်းၸင်ႇတႅၵ်ႇငၢႆႈၵူၺ်းၶႃႈယဝ်ႉ။ ပႃႇဝႃႇပႅင်ႉၼႆၶႃႈၼေႃႈ။ ဢေႃႈ ၼၼ်ႉဢေႃႈၶႃႈ ဢၼ်ၼႆႉၵေႃႈ ႁႂ်ႈလႆႈသတိၶႃႈၼေႃႈ။ မၼ်းယူႇတီႈသႅၼ်းမၼ်းထႅင်ႈၶႃႈၼေႃႈ။ သႅၼ်းမၢင်ဢၼ် မၼ်းၵေႃႈၶၢမ်ႇႁိုင်ၼႃႇၼေႃႈ။ သႅၼ်းမၢင်ဢၼ်ၼႆႉ မၼ်းၵေႃႈဢမ်ႇၶၢမ်ႇႁိုင်ႁဵတ်းၼႆဢေႃႈၼေႃႈ။ ႁဝ်းၶႃႈၵေႃႈလူဝ်ႇလႆႈတူၺ်း မၼ်းၵေႃႈမီးတီႈၵႃႈၶၼ်မၼ်းထႅင်ႈၶႃႈၼႃႇၼေႃႈ။ ဢၼ်ၵႃႈဢၼ်ပေႃးႁဵတ်းၸိူင်ႉၼႆၶႃႈ။ ၵၢၼ်တီႈႁဝ်းၶႃႈၸႂ်ႉၶိူင်ႈၸႂ်ႉၾႆးၾႃႉၼႆႉၶႃႈၼေႃႈ ဢမ်ႇဝႃႈတေပဵၼ်ၶိူင်ႈဢီႈသင်ၵေႃႈယဝ်ႉၼႆၶႃႈဢေႃႈ။ ပေႃးပဵၼ်လႆႈတႄႉၵေႃႈ ဢဝ်ဢၼ်မၼ်းၵႃႈဢမ်ႇပေႃးႁႅင်းၼၼ်ႉၵေႃႈ တေလီယူႇၶႃႈ။ ပေႃးဝႃႈမၼ်းပေႃးႁႅင်းၼႃႇ ဢမ်ႇသင်ထုၵ်ႇၵေႃႈ ၵူဝ်မၼ်းၸဵဝ်းၵွႆ ယဝ်ႉၵေႃႈ ၵူဝ်မၼ်းတိူဝ်ႉၶိူၵ်ႈပၢႆးယူႇလီ ၸိူင်ႉၼႆၶႃႈဢေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မိူဝ်ႈလႂ်ဢမ်ႇမိူဝ်ႈလႂ်ၵေႃႈ ပဵၼ်ၽူႈယိင်းလႆႈၺႃး ၵူၼ်းၸၢႆးၵၼ်ႉၸၼ်ယူႇတိၵ်းတိၵ်းၼႆၶႃႈဝႃႈၼေႃႈ။ ၵႅၼ်ႇထႅင်ႈလူမ်းၸႂ်လမ်ၼႃႇႁေဝႃႈ သင်ဝႃႈလႆႈငိၼ်းၶၢဝ်ႇၽူႈယိင်း ယွပ်းၵၼ်ႉၵူၼ်းၸၢႆးတႄႉၵေႃႈ ၶိုၵ်ႉတွၼ်းယဝ်ႉ။ ၼၼ်ႉၼေႃႈၶႃႈ ပေႃးဝႃႈမႃးတူၺ်းမိူင်းၵူၼ်းၼႆႉၵေႃႈ ႁုၵ်ႉႁၢႆႉလီၵူဝ်ဝႆႉၼင်ႇၵဝ်ႇၶႃႈၼေႃႈ။ မၼ်းႁႅင်းလႄႈဝႃႈၸိူင်ႉၼႆ ပေႃးဝႃႈႁဝ်းၶႃႈမႃးတူၺ်းၼႆႉ မၼ်းဢမ်ႇၸႂ်ႈဝႃႈပဵၼ်တီႈမိူင်းႁဝ်းၵူၺ်းၶႃႈၼေႃႈ။ တၢင်ႇဝၢၼ်ႈတၢင်ႇမိူင်း မိူင်းတီႈမီးပၢင်တိုၵ်းႁႃႉသင်ႁႃႉၼႆ လွင်ႈၸိူင်ႉၼႆၵေႃႈ ၵိူတ်ႇၶိုၼ်ႈယူႇၼၼ်ႉၼႃႇၼႄႇ။ မၼ်းၵေႃႈလီၾၢင်ႉတႄႉတႄႉၶႃႈၼေႃႈ ယူႇတီႈလႂ်တၢင်းလႂ် ဝၢၼ်ႈလႂ်မိူင်းလႂ် သေဢမ်ႇဝႃႈၸိူင်ႉၼႆၶႃႈၼႃႇ။ ဢေႃႈၶႃႈ ၼႂ်းတွၼ်ႈၼႆႉတႄႉၵေႃႈ ၶၢဝ်ႇငၢဝ်းႁဝ်းၶႃႈ ဢမ်ႇပေႃးၼမ်ၶႃႈၼႃႇ ဢုပ်ႇဢူဝ်းၵၼ်ၵူၺ်း။ ပီႈၼွင်ႉႁဝ်းၶႃႈ ၵႂႃႇလႄႇၵၼ်တီႈလႂ်ၽွင်ႈ ၵႂႃႇဢႅဝ်ႇၵၼ်တီႈလႂ်ၽွင်ႈ ၵႂႃႇပွႆးသၢင်ႇလွင်းတီႈလႂ်ၽွင်ႈၼႆၼေႃႈ။ မိူဝ်ႈလဵဝ်ၵေႃႈ ပဵၼ်ၶၢဝ်းပွႆးသၢင်ႇလွင်းၶႃႈၼႃႇ။ ပိူၼ်ႈၵေႃႈႁဵတ်းလၢႆတီႈလၢႆတၢင်းၶႃႈၼေႃႈ။ တီႈပီႈၼွင်ႉႁဝ်းၶႃႈယူႇ ႁိမ်းႁွမ်းပီႈၼွင်ႉၶႃႈယူႇၸိူဝ်းပုၼ်ႉၶႃႈလူး ႁဵတ်းတီႈလႂ်ၽွင်ႈ ဢုပ်ႇဢူဝ်းလႄႈ တွင်ႈတၵ်ႉၵၼ်မႃးလႆႈၼႆၶႃႈဢေႃႈ။ ပေႃးဝႃႈမႃးတူၺ်းပၢင်တိုၵ်းၵေႃႈ ႁၢဝ်ႈႁႅင်းၼႃႇၶႃႈၼႃႇ ပီႈၼွင်ႉၶႃႈ။ ဢၼ်မိူဝ်ႈလဵဝ်ၼႆႉ မၼ်းပဵၼ်ပၢင်တိုၵ်းႁၢဝ်ႈႁႅင်း ၼႂ်းဝူင်ႈၵၢင် ၶွင်ႇသီႇသိုၵ်းမၢၼ်ႈလႄႈ KNLA ဢဝ်တင်းပွတ်းတွၼ်ႈ ၾင်ႇၸႄႈတွၼ်ႈတၢၵ်ႇၼႆၶႃႈဝႃႈၼႆၼႃႇ။ ၼႆႉၵေႃႈ တၢင်းၾၢႆႇသိုၵ်းမၢၼ်ႈၶဝ်ၼႆႉၵေႃႈ လႅၼ်ႈပႃႈႁေၵေႃႈ ၶဝ်ႈတၢင်းၾင်ႇမိူင်းထႆးၼႆၶႃႈဝႃႈၼႆ။ လၢႆးႁူဝ်ယွႆႈယႅမ်ႉမၼ်း တေဢဝ်မႃးဢၢၼ်ႇၼႄပၼ်ထႅင်ႈၵမ်းၼိုင်ႈၼႆၶႃႈၼေႃႈ။ ပဵၼ်ပၢင်တိုၵ်းႁၢဝ်ႈႁႅင်းဝႆႉယူႇ ဝႃႈၸိူင်ႉၼင်ႇၼႆၼႆၶႃႈ။ မိူဝ်ႈၼႆႉတႄႉၵေႃႈ ႁႂ်ႈပီႈၼွင်ႉၶႃႈ လႆႈလိုဝ်ႈႁိူဝ်ႉလိုဝ်ႈမွႆႈၵၼ်ဢိတ်းၶႃႈၼေႃႈ။ ၶႃႈႁဝ်းၵႂႃႇတၢင်းၼွၵ်ႈၼႆလႄႈ ဢမ်ႇပေႃးလႆႈဢၢၼ်ႇၶၢဝ်ႇၼမ်ၶႃႈ ၼႂ်းဝၼ်းမိူဝ်ႈၼႆႉၼႆၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼႃႇ ၵူႈၵေႃႉ ယွၼ်းသူးပၼ် ႁႂ်ႈပီႈၼွင်ႉႁဝ်း ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉသေၵမ်းၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈ။